မႂ်ႇသုင်ပီႈၼွင်ႉ သိုၵ်းပၼ်ႁႅင်းၶွင်ႇၶႃႈ သႅင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 14 3 လိူၼ် ပီ 2025 ပၢင်တိုၵ်းပဵၼ်ႁၢဝ်ႈႁႅင်း ၼႂ်းထုင်ႉတွင်ႇၶမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လႆႈပွႆႇပႅတ်ႈပိုၼ်ႉတီႈၵမ်ႈၽွင်ႈ။ ယႄးပူဝ်ႇယူႇၼႃႈသိုၵ်း လၢတ်ႈၼႄဝႃႈ မိူဝ်ႈဝၼ်းထီႉ 13 3 လိူၼ် ပီ 2025 ပၢင်တိုၵ်းပဵၼ်ႁၢဝ်ႈႁႅင်း ၼႂ်းထုင်ႉတွင်ႇၶမ်း ၸႄႈဝဵင်းၼွင်ၶဵဝ် ၼႂ်းၸိုင်ႈတႆးပွတ်းႁွင်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵမ်ႈၽွင်ႈ လႆႈပွႆႇပႅတ်ႈၼႃႈတီႈဝႃႈၼႆ။ ၵေႃႉသိုၵ်းၵေႃႉႁၢၼ်သိုၵ်း ယူႇၼႃႈသိုၵ်းထုင်ႉတွင်ႇၶမ်း လၢတ်ႈၼႄဝႃႈ ၶွင်ႇသီႇသိုၵ်းမၢၼ်ႈ ထူဝ်းသိုၵ်းၶိုၼ်ႈမႃး ဢဝ်တရူၼ်း ႁဵတ်းတပ်ႉတႅဝ်းၼႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ၸင်ႇလႆႈပွႆႇၽႃႈပႅတ်ႈၼႃႈတီႈသေ ၶၢႆႉဢွၵ်ႇၵႂႃႇယူႇယဝ်ႉဝႃႈၼႆ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းပိုၼ်ႉတီႈထုင်ႉတွင်ႇၶမ်း လႆႈထွၼ်ဢွၵ်ႇၼႃႈတီႈ ယွၼ်ႉပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ဢဵၼ်ႁႅင်းသိုၵ်းတင်းၼမ် လေႃႇတိုၵ်း။ TNLA လၢတ်ႈၼႄသိုဝ်ႇၶၢဝ်ႇမႄႈၼမ်ႉၶွင်ဝႃႈ တွၼ်ႈတႃႇတေလေႃႇတိုၵ်းၶိုၼ်း ၼႂ်းၼႃႈတီႈၸိူဝ်းၼႆႉ TNLA ၶဝ်တိုၵ်ႉႁၢင်ႈႁႅၼ်းသိုၵ်းၶိုၼ်းယူႇ။ ပႃးၸဵမ်ၵုင်ႇမုၵ်ႉၸုမ်း ဢၼ်ယူႇၼိူဝ်လွႆၸိူဝ်းၼႆႉ ႁဝ်းၶႃႈတေၵမ်ႉထႅမ်ပၼ် ပႃးၸဵမ်ၵွင်ႈၵၢင်ႇမၢၵ်ႇမိုဝ်း ၸိူဝ်းယၢမ်းၼႆယဝ်ႉ။ မိူဝ်ႈဢွၼ်တၢင်း ၼႂ်းထုင်ႉတွင်ႇၶမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ၵုမ်းၵမ်ဝႆႉထိုင်မႃးယၢမ်းလဵဝ် သမ်ႉလႆႈထွႆပၼ်ၶိုၼ်းလႄႈ ၼႂ်းၼႃႈတီႈၸိူဝ်းၼႆႉၵေႃႈ ၼင်ႇတေၵုမ်းၵမ်လႆႈၶိုၼ်းၼၼ်ႉ တိုၵ်ႉသိုပ်ႇၶတ်းၸႂ်ယူႇဝႃႈၼႆ။ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ႁွင်ႉတႃႇလၢတ်ႈဝႃႈ ၼႂ်းၶၢဝ်းတၢင်း 3 လိူၼ် ႁႂ်ႈတိုၵ်းလႆႈၶိုၼ်း ၸႄႈဝဵင်းၼွင်ၶဵဝ်။ ၵူၺ်းၵႃႈ ၽၢႆႇႁဝ်းၶႃႈၵေႃႈ တိုၵ်ႉႁၢင်ႈႁႅၼ်းသိုၵ်း တႃႇတေလေႃႇတိုၵ်းၶိုၼ်း ၶွင်ႇသီႇသိုၵ်းမၢၼ်ႈ ၼႂ်းၼႃႈတီႈၸိူဝ်းၼႆႉယူႇ ႁႂ်ႈမၼ်းငၢႆႈတႄႉၵေႃႈ ဢမ်ႇငၢႆႈၼင်ႇၵဝ်ႇ။ ၸိူင်ႉၼင်ႇၼႃႈတီႈၵမ်ႈၽွင်ႈ မိူၼ်ၸိူင်ႉၼင်ႇ တၢင်းဝၢၼ်ႈၵမ်ႉၵေႃႇၸိူဝ်းၼၼ်ႉၵေႃႈ တေပိုတ်ႇၼႃႈသိုၵ်းတိုၵ်းၶိုၼ်ႈမႃးလွႆးလွႆး ၵမ်ႈၽွင်ႈၵေႃႈ ဢဝ်လႆႈၶိုၼ်းယူႇယဝ်ႉဝႃႈၼႆ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ယူႇၼႂ်းထုင်ႉတွင်ႇၶမ်း ထုၵ်ႇၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်လႄႈ တရူၼ်း ၵႂႃႇလေႃႇတိုၵ်း ယွၼ်ႉပိူဝ်ႈဝႃႈ ငဝ်ႈငုၼ်းၸွတ်ႇသိုၵ်း ၶွင်ႇသီႇသိုၵ်းမၢၼ်ႈၶဝ် ယူႇသဝ်းဝႆႉတီႈၼႆႈဝႃႈၼႆ။ ၽူႈမီးပုၼ်ႈၽွၼ်း ၸုမ်းပူတ်းပွႆႇၵူၼ်းမိူင်း ထၼု ၵူဝ်ႇထုၼ်းၼၢႆႇ လၢတ်ႈၼႄသိုဝ်ႇၶၢဝ်ႇမႄႈၼမ်ႉၶွင်ဝႃႈ ၼႂ်းၼႃႈတီႈၸိူဝ်းၼႆႉ ႁႂ်ႈမီးလွင်ႈၵိုတ်းတိုၵ်းၵၼ်တႄႉၵေႃႈ ဢမ်ႇမီးၼင်ႇၵဝ်ႇ ယွၼ်ႉပိူဝ်ႈဝႃႈ ပၢင်တိုၵ်းပဵၼ်ၵၼ်ယူႇၵူႈဝၼ်းဝႃႈၼႆ။ တႄႇဢဝ်ၵၢင်ပီ 2024 မႃးတေႃႇထိုင်ပီ 2025 ၼႆႉ TNLA လႄႈ DPLA တေပိုတ်ႇၼႃႈသိုၵ်း ၼႂ်းထုင်ႉတွင်ႇၶမ်းသေ လေႃႇတိုၵ်းၶွင်ႇသီႇသိုၵ်းမၢၼ်ႈမႃးယူႇယဝ်ႉ။ တွၼ်ႈပဵၼ်ဢူးလုၼ်ႇလႄႈ တင်းၵျွၵ်ႉမႄး MDY PDF လႄႈ ၶွင်ႇသီႇသိုၵ်းမၢၼ်ႈ မီးလွင်ႈၶဵင်ႈၶႅင်ၵၼ်သိုၵ်း တင်းထုင်ႉတွင်ႇၶမ်းလႄႈ ၶွင်ႇသီႇသိုၵ်းမၢၼ်ႈၶဝ် ထိင်းလႆႈလီလႄႈ ၸင်ႇလႆႈဢဝ်ဢဵၼ်ႁႅင်းသိုၵ်းၶဝ်တင်းၼမ်သေ ၵႅတ်ႇၶႄႁႄႉၵင်ႈဝႆႉ ၸင်ႇၵႂႃႇငၢႆႈလူမ်ၸႂ်ယူႇယဝ်ႉဝႃႈၼႆ။ ၶွင်ႇသီႇသိုၵ်းမၢၼ်ႈ ၼႂ်းထုင်ႉတွင်ႇၶမ်း တပ်ႉၶိူင်ႈလူင်ၶဝ် မီးဝႆႉတင်းၵျွၵ်ႉၵူႇ ၸိူင်ႉၼင်ႇ သဵၼ်ႈတၢင်းသၢႆတၢင်း ၵျွၵ်ႉၵူႇ လွၵ်ႉၸွၵ်ႇ ၼမ်ႉလၼ်ႈ ၸိူဝ်းၼႆႉ တွၼ်ႈတႃႇတေသူင်ႇၶဝ်ႈၼမ်ႉတၢင်းၵိၼ် ၶွင်ႇသီႇသိုၵ်းမၢၼ်ႈၶဝ် ယွၼ်ႉပိူဝ်ႈဝႃႈ မီးၵၢၼ်ဢဝ်ႁူမ်ႇလူမ်ႈဝႆႉ တႄႇဢဝ်ၼႂ်း 1 လိူၼ် ပီ 2025 ၼႆႉမႃးဝႃႈၼႆ။ ပၢင်တိုၵ်းဢၼ်ပဵၼ်ယူႇ ၼႂ်းထုင်ႉတွင်ႇၶမ်း သင်ဝႃႈမၼ်းတူင်ႉတူင်ႉ ပေႃးဝႃႈၼႆၸိုင် ၶွင်ႇသီႇသိုၵ်းမၢၼ်ႈၶဝ် ဢဝ်တရူၼ်း ၵႂႃႇၸမ်သႂ်ႇၵမ်းလဵဝ်ယူႇယဝ်ႉ။ ယွၼ်ႉပိူဝ်ႈလွင်ႈတၢင်းၸိူင်ႉၼင်ႇၼႆသေ ၼႂ်းထုင်ႉတွင်ႇၶမ်းၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ဢမ်ႇပေႃးၶႂ်ႈယူႇလႆႈယဝ်ႉလႄႈ ၸင်ႇလႆႈထွၼ်ဢွၵ်ႇပၼ် ၼႂ်းၼႃႈတီႈၵမ်ႈၽွင်ႈယဝ်ႉဝႃႈၼႆ။ သိုပ်ႇသေၼႆႉ ၵူၼ်းတၢႆလုၵ်ႉလၢတ်ႈ ၵၢၼ်ၽဵဝ်ႈမူၺ်းယမ်မေႃးၵမ် ၼႂ်းမိူင်းၽိလိပ်ႉပိၼ်း ၵူၼ်းၸိူဝ်းဢမ်ႇမီးတၢင်းၽိတ်း ၸင်ႇလႆႈတၢႆယွၼ်ႉယမ်မေႃးၵမ် ၵူၼ်းၼႂ်းမုင်ႉႁေႃႁိူၼ်းၶဝ် ၶိုၼ်းဢွၼ်ၵၼ်မႃးတၢင်ႇလၢတ်ႈၼႄၼင်ႇၼႆ။ မိူဝ်ႈဝၼ်းထီႉ 12 3 လိူၼ် ပီ 2025 ၼႂ်းပၢင်သပ်းသႅင်ၶၢဝ်ႇ မိူင်းၽိလိပ်ႉပိၼ်း ဢၼ်ၸတ်းႁဵတ်းတီႈဝဵင်းၵျူဝ်ႇၸူးၼၼ်ႉ ၼႂ်းၵၢၼ်ၽဵဝ်ႈမူၺ်းယမ်မေႃးၵမ် မိူင်းၽိလိပ်ႉပိၼ်း ၵူၼ်းၸိူဝ်းဢမ်ႇမီးတၢင်းၽိတ်းသင်ၼၼ်ႉ လႆႈတၢႆယွၼ်ႉယမ်မေႃးၵမ် ၵူၼ်းၼႂ်းမုင်ႉႁေႃႁိူၼ်းၶဝ် မႃးလၢတ်ႈၼႄၼင်ႇၼႆ။ ဝၢႆးသေပိူၼ်ႈၺွပ်းလႆႈ ၸွမ်ၸိုင်ႈၵေႃႉၵဝ်ႇ မိူင်းၽိလိပ်ႉပိၼ်း တူႇတႃႇတေး ဝၼ်းၼိုင်ႈယဝ်ႉ ၵူၼ်းၸိူဝ်းဢၼ်ၵိုတ်းၼႂ်းမုင်ႉႁေႃႁိူၼ်း ၸိူဝ်းဢၼ်လႆႈတၢႆၵႂႃႇ ယိပ်းတင်းၶႅပ်းႁၢင်ႈၶဝ်သေ မႃးႁဵတ်းပၢင်သပ်းသႅင်ၶၢဝ်ႇယူႇယဝ်ႉ။ မိူဝ်ႈပၢၼ်ၸွမ်ၸိုင်ႈတူႇတႃႇတေး ပီ 2016 တေႃႇထိုင်ပီ 2022 ၵၢၼ်ၽဵဝ်ႈမူၺ်းယမ်မေႃးၵမ် ၼႂ်းမိူင်းၽိလိပ်ႉပိၼ်း ၵူၼ်းၸိူဝ်းဢၼ်လႆႈတၢႆယွၼ်ႉယမ်မေႃးၵမ် ၼပ်ႉႁူဝ်ႁဵင်ၵေႃႉမၼ်း ယွၼ်ႉပိူဝ်ႈလွင်ႈတၢင်းၸိူင်ႉၼင်ႇၼႆသေ လုမ်းတႅပ်းတတ်းတႃး ၸၢတ်ႈၸိုင်ႈလုမ်ႈၾႃႉ ICC တီႈၼႄႇတႃႇလႅၼ်ႇ ၸင်ႇလႆႈၸွႆႈတြႃးဝႆႉၼႆယဝ်ႉ။ မိူဝ်ႈဝၼ်းထီႉ 11 3 လိူၼ် ပီ 2025 ႁၢၼ်မိူင်းၽိလိပ်ႉပိၼ်းၶဝ် ၸင်ႇၺွပ်းလႆႈ ၸွမ်ၸိုင်ႈၵေႃႉၵဝ်ႇ တူႇတႃႇတေးသေ သူင်ႇၵႂႃႇလုမ်းတႅပ်းတတ်းတႃး ၸၢတ်ႈၸိုင်ႈလုမ်ႈၾႃႉ ICC ၵမ်းလဵဝ်။ ၸွမ်ၸိုင်ႈၵေႃႉၵဝ်ႇ မိူင်းၽိလိပ်ႉပိၼ်း တူႇတႃႇတေးၼႆႉ ဢႃႇယုမၼ်းမီး 78 ပီယဝ်ႉ။ ယွၼ်ႉပိူဝ်ႈဝႃႈ ၵၢၼ်ၽဵဝ်ႈမူၺ်းယမ်မေႃးၵမ် ၼႂ်းမိူင်းၽိလိပ်ႉပိၼ်းၼႆသေ ၵူၼ်းၸိူဝ်းဢၼ်လႆႈတၢႆယွၼ်ႉမၼ်း မီးၼပ်ႉႁူဝ်မိုၼ်ႇၵေႃႉမၼ်း ၵူၼ်းလဵပ်ႈႁဵၼ်းၵၢၼ်မိူင်း လၢတ်ႈၼႄၼင်ႇၼႆ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တူဝ်ႇၼႄႇ ထရမ်ႉ လၢတ်ႈဝႃႈ ၸွမ်ၸိုင်ႈတူႇတႃႇတေးၼႆႉ ယွၼ်ႉပိူဝ်ႈၵူၼ်းတင်းၼမ် မိူင်းၽိလိပ်ႉပိၼ်းၶဝ် ႁၼ်ထိုင်မၼ်းလႄႈ ၸင်ႇလိူၵ်ႈမၼ်း ႁဵတ်းၸွမ်ၸိုင်ႈမိူင်းၽိလိပ်ႉပိၼ်းမႃးယဝ်ႉ တေမီးၵၢၼ်လွၵ်းလဵင်ႉသေၸိူဝ်ႉသေလွင်ႈယူႇဝႃႈၼႆ။ ၶၢဝ်ႇငၢဝ်းသတၢင်းႁွင်ႇၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၵႂႃႇတင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇ တဵမ်ထူၼ်ႈၽႂ်မၼ်းသေၵမ်း။ ယႃႇပေလိုမ်းတိတ်းတၢမ်း ၶွင်ႇၶၢဝ်ႇသႅင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။